ၸႂ်သေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး၊ ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး၊ ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵေႃႈယၢမ်ႈ ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ၵူၼ်းၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိၸ်ႉၸတင်းသဵင်ႈ သိူဝ်း တွၼ်ႈတႄႇၸိုၼ်ႈၵတ်းယဵၼ်။ ႁူၺ်ဢဝိၸ်ႉၸႃႇတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတႄႇၸိုၼ်ႈၵတ်းယဵၼ်။ ၸေႃႇၼမ်လႆႈပႃႇတူဝ် လႃႇၽူဝ်တိူဝ်ႉပႃႇမေႇ ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူဝ်ႉၶၢတ်ႇၵေႃႈႁိူဝ်ႈလႆ မႆႈလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယေႇလဵဝ် ယေႇၶႅၼ်ႇမၼ်ႈ ၸၢႆးၽူဝ်ႉၸၢႆးၽႃႉ ၵႃႉဢမ်ႇတွၼ်ႈလိူဝ် ၸၢႆးၽူဝ်ႉၸၢႆးၽႃႉ ၵႃႉမျၢတ်ႈၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵမ်ႇ ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်း လုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ မိူဝ်ႈၼႆႉပဵၼ်လိူၼ် 7 မႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ် 7 မူၼ်းတဵမ်ႁူၺ်ႈ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ဢွၼ်တၢင်းတီႈတေၶဝ်ႈဝႃႇလိူၼ်မူၼ်း တေဢဝ်ၼႆႉၵႂႃႇၵေႃႈ ၵိုတ်းထႅင်ႈၼိုင်ႈလိူၼ် တႃႇတီႈတေလႆႈၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇၼႆႉ ႁူပ်ႉထူပ်းထိုၵ်ႇၺႃးၵဵဝ်ႇၸႃး ၶဝ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးမႃး ႁဝ်းၶႃႈၵေႃႈလႆႈၸွႆႈၵၼ် ဝူၺ်ႇမဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ဢမ်ႇဝႃႈဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ၸၢတ်ႈလႂ် ပၢၼ်လႂ် ပီလႂ် လိူၼ်လႂ် ဝူင်ႈလႂ် ဝၼ်းလႂ် ဝိၵ်ႉလႂ် သေတႃႉၼႆၵေႃႈ တေလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵေႃႈဝႃႈ ဢပျတ်ႈ ၵူႈသမ်ႇၵူႈလွင်ႈ ၼင်ႇႁိုဝ်တေဢမ်ႇလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႉၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ႁဝ်းၼပ်ႉယမ်ပုတ်ႉထသႃႇသၼႃႇ ၽိတ်းပိူင်ႈႁိူင်းၵိူင်းတေႃႇၵၼ်ၵေႃႈ ၶႂၢင်းၽႃႇမဵတ်ႉတႃႇ ယုၵ်ႉယွင်ႈတႃႇဝုၼ်ႇပုၼ်ႈၽွၼ်း ယႃႇပေလႆႈ ၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်ယဝ်ႉ ပၢၼ်ပဵၼ်ၵူၼ်း ႁဝ်းၵေႃႈတေလႆႈလႅၵ်ႈလၢႆႈ တေလႆႈပိၼ်ႇလၢႆႈ တၢင်းပဵၼ်ယူႇ တေလႆႈယုၵ်ႉယွင်ႈ ၼင်ႇႁိုဝ်တၢင်းပဵၼ်ယူႇ ပၢၼ်ပဵၼ်ၵူၼ်း လီသေဢွၼ်တၢင်းသေၵဝ်ႇ ၼႂ်းသႃႇသၼႃႇ ပိူၼ်ႈႁွင်ႉဝႃႈ ႁူႉၸၵ်းပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်သေလႄႈ ႁဝ်းၵေႃႈတေဢမ်ႇလႆႈဢဝ်ၶိင်ႇၼႃႇလီႇၵွင်းမွင်း ယၢမ်းပၢၼ်ပဵၼ်ၵူၼ်း လႆႈမႃးလူႉသုမ်း လွင်ႈၵဵဝ်ႇလူၺ်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပဵၼ်ၽွၼ်းလီၽွၼ်းမျၢတ်ႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ထိုင်လႆႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ႁူႉၸၵ်းပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်သေလႄႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၼင်ႇႁိုဝ်တေပဵၼ်ၽွၼ်းလီၽွၼ်းၸႃႉ ယူႇလေႃးၵီႇယ ယူႇၼႂ်းလေႃးၵုတ်ႉတရႃႇသေတႃႉၼႆၵေႃႈ ပဵၼ်တၢင်းၶိုၼ်ႈယႂ်ႇတူဝ်ႈတွၼ်း ပၢၼ်ပဵၼ်ၵူၼ်းၶႃႈၼေႃႈ။ ဢမ်ႇလႆႈႁႅၼ် ဢမ်ႇလႆႈငႅၼ်း ဢမ်ႇလႆႈတၢင်ႇ တၢင်းၽိတ်းတေႃႇၵၼ်။ ပေႃးၸိူင်ႉၼင်ႇၼၼ် ၼႂ်းသၢႆမႁႃႇမဵတ်ႉတႃႇယႂ်ႇလူင် ထိုင်လႆႈဢဝ်တၢင်းႁိူဝ်ႈပိုင်ႈသႂ် ယိပ်းယိုၼ်ႈသူင်ႇပၼ် ၵူႈတီႈၵူႈတၢင်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၸွႆႈၵၼ်ႁၢင်ႈႁႅၼ်း ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်း ဝၼ်းသိၼ်ဝၼ်းၽြႃး ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁပ်ႉၶၢမ်ႇတုင်းသုင်သွင် ထၢပ်ႇထႅင်ႈဢဝ် ပိၺ်ႇၸႃႇသီႇလႁႃႈပႃး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢင်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းဢိုၼ်ႇမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈ ၼွမ်းဝႆႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇၸွမ်း။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ပဵၼ်ၽွၼ်းလီၼႃႈတႃၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ပွင်ႇၸႅင်ႈလႅင်း ၼပ်ႉယမ်ၵူဝ်းၵႂၢႆး ဝိၼ်ဝၢႆႇ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ တၢင်းပဵၼ်ယူႇ တေလီသေဢွၼ်တွၼ်းသေၵဝ်ႇ ၼႂ်းၸၢတ်ႈပၢၼ်ၵူၼ်း။ သႃႇထု ဢၼုမေႃးတၼႃႇၸွမ်း ၵုမ်ႈၶွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတႃႇၼ တၢင်းလီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ပွင်ႇၸႅင်ႈလႅင်းၼႂ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵျၢင်ႉလီၵမ်လီ ၼႂ်းၼိုင်ႈၸၢတ်ႈၼိုင်ႈပၢၼ် ဢွၼ်တၢင်းတီႈတေမႃးၼႆႉ လႆႈမႃးၵိူတ်ႇယူႇၼႂ်းဝဵင်းၶုၼ်ႁေႃၶမ်း ၸိူဝ်ႉၶိူဝ်းၶွင်ရႃႇၸႃႇ ၽူႈမီးဢႃႇၼႃႇ ဢုပ်ႉပိူင်ႇဝၢၼ်ႈမိူင်း ထိုင်လႆႈယွၼ်းဝႄႈယွၼ်းပႅတ်ႈ ၵူႈသမ်ႇၵူႈလွင်ႈ ဢွၵ်ႇၶုၵ်းၶူၼ်ႉဝူၼ်ႉ လွင်ႈပုတ်ႉထသႃႇသၼႃႇ။ တႃႇၼပႃႇရမီႇ ပွင်ႇဝႃႈ ၵၢၼ်ၸႃႇၵ ၵၢၼ်သၢင်ႈတႃႇၼ လူႇၵၢပ်ႈဢၢပ်ႈဝႆႉ ၼႂ်းၵၢၼ်သႃႇသၼႃႇ ၸွႆႈထႅမ်တေႃႇၵူၼ်းဢမျႃးတင်းၼမ် ယူႇၼႂ်းတႃႇၼပႃႇရမီႇ။ သီႇလပႃႇရမီႇ ဢမ်ႇႁိုင်ၵိူင်း ဢေႇတီႈသုတ်းၵေႃႈ ၶေႃႈပိၺ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃးၵေႃႈ တေႃႇပူႇသိၼ်ၼၢႆးသိၼ် ၼၢႆးၶၢဝ်ၼႆႉ ၸႃႉၸိူဝ်းၼႆႉ သီႇလပႃႇရမီႇ ပေႃးသိၼ်ၸဝ်ႈသၢင်ႇၵေႃႈ 10 သဵၼ်ႈ သိၼ်မုၼ်ၸဝ်ႈမုၼ်ၸၢင်း ဢႃႇၸရိယႃႇသင်ႇၶႃႇၵေႃႈ 227 သိၼ်ၶွင်ၼၢႆးၶၢဝ် ၸဝ်ႈယသေႉၵေႃႈ 311 ပဵၼ်ၼင်ႇၼႆၶႃႈ။ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ဢမ်ႇလႆႈႁိုင်ၵိူင်း ၼႂ်းၵႃႇမၵုင်ႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၼိူဝ်ၵူႇၼိူဝ်ၵွၼ်း လွင်ႈၼႂ်းတီႈၼွၼ်း လွင်ႈၼႂ်းၵူၼ်ၼႂ်းသိၼ်ႈၼႂ်းသိူဝ်ႈ ဢမ်ႇႁိုင်ၵိူင်း ၼႂ်းၶေႃႈၵႃႇမေႇသု ပိူၼ်ႈႁွင်ႉဝႃႈ မၵ်းမၼ်ႈမၼ်ႈၵိုမ်း ၼႂ်းၶေႃႈၼဵၵ်ႉၶမ်ႇမပႃႇရမီႇ။ ပိင်ႇၺႃႇပႃႇရမီႇ တေဝူၼ်ႉတေႁဵတ်း တေႁဵတ်းလွင်ႈလႂ်ၵေႃႈယဝ်ႉ ၸႂ်ႉပိင်ႇၺႃႇၺၢၼ်ႇ ဢမ်ႇလႆႈၸႂ်ႉ လေႃးၽ တေႃးသ မေႃးႁ ဢမ်ႇလႆႈၸႂ်ႉတၢင်းၸႂ်လမ်ၸႂ်ၵမ်တေႃႇၵၼ်။ တီႈၵူၼ်းဝၢၼ်ႈၵူၼ်းမိူင်း မၼ်းသုၵ်ႉသၵ်ႉၵၼ်ၵူႈဝၼ်းၼႆႉ ၵွပ်ႈပိူဝ်ႈၵူၼ်းလူင် မၼ်းပွင်ႇၸႂ်ၼႂ်းပိင်ႇၺႃႇပႃႇရမီႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမီးဝီႇရိယ ဢမ်ႇမီးၶၼ်ႇတီႇ ဢီႈသင်ၵေႃႈ ၵဝ်တေဢဝ်ၵႄႇၼပ်ႉႁၼ်ၸႂ် ၵဝ်တေႁႅမ်ပႅတ်ႈ ၵဝ်တေငႅၼ်းပႅတ်ႈ ဢမ်ႇလႆႈၼင်ႇၸႂ်ၵဝ် ဢဝ်လၵ်းၼၵ်း ဝူတ်ႇၵၼ်ၵႂႃႇဝူတ်ႇၵၼ်မႃး ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် မီးပိင်ႇၺႃႇပႃႇရမီႇယဝ်ႉ ယူႇလူၺ်ႈပိင်ႇၺႃႇ ဢဝ်ပိင်ႇၺႃႇဢွၼ်ႁူဝ်ထူဝ်းတၢင်း တေၼပ်ႉယမ် တေၵူဝ်းၵႂၢႆႇဝိၼ်ဝႃႇ ႁဵတ်းသင်ၵေႃႈ ၸႂ်ႉပိင်ႇၺႃႇၺၢၼ်ႇ မေႃၶုၵ်းၶူၼ်ႉဝူၼ်ႉ မေႃသွၼ်မေႃတွၵ်ႇ ပဵၼ်ၼင်ႇၼႆၶႃႈ။ ဝီႇရိယပႃႇရမီႇ တၢင်းၶတ်းၸႂ် တေလႆႈမီးၵူႈမိူဝ်ႈၵူႈဝၼ်း ၵွပ်ႈဝႃႈ တၢင်းပဵၼ်ၵူၼ်းၼၼ်ႉ ႁၢင်ႈၽၢင် ဝတ်ႉတသင်ႇသရႃႇ သင်ႇၶႃႇရၶွင်ၵူၼ်း မၼ်းၸႂ်ႈယွႆႈ မၼ်းၸႂ်ႈဢေႇလူင်း မၼ်းတေၼမ်ၶိုၼ်ႈၵႂႃႇၼႃႈ ၼၼ်ႉၼေႃႈ။ ပိူၼ်ႈထိုင်ႁႂ်ႈႁူႉၸၵ်းဝႃႈ ဝီႇရိယ တၢင်းၶတ်းၸႂ် တေလႆႈမီးၵူႈမိူဝ်ႈၵူႈဝၼ်း။ ၶၼ်ႇတီႇပႃႇရမီႇ တၢင်းယိူၼ်ႉၵၼ်ႈ ႁဝ်းၵတ်းႁဝ်းမႆႈၼႄႇ ႁဝ်းၼၢဝ်ၼႄႇ ယူႇလီၼႄႇ ယူႇလီၼႄႇ မၢၵ်ႈမီးၼႄႇ ႁဝ်းမေႃယိူၼ်ႉၵၼ်ႈ ၶၼ်ႇတီႇပႃႇရမီႇ။ သဵတ်ႈၸပႃႇရမီႇ တၢင်းဝူၼ်ႉႁဝ်း တၢင်းဢုပ်ႇႁဝ်း တၢင်းႁွင်ႉႁဝ်း မၼ်းတေမူတ်း မၼ်းတေသႂ်ၵႂႃႇၼႃႈ။ ပိူၼ်ႈမၵ်းမၼ်ႈမၼ်ႈၵိုမ်း ၼႂ်းၶေႃႈသဵတ်ႈၸႃႇ မၵ်းမၼ်ႈမၼ်ႈၵိုမ်း ၶိၼ်းၽႂ်ဝႆႉ ၸႃႉၸိူဝ်းၼႆႉ ပိူၼ်ႈတွင်းယူႇတႃႇသေႇ။ ဢထိထၢၼ်ႇပႃႇရမီႇ ၶေႃႈဢထိထၢၼ်ႇသူးတွင်းၼၼ်ႉ ပဵၼ်ပုၼ်ႈၽွၼ်းလီယူႇတႃႇသေႇ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသူးတွင်း တႃႇတီႈတေႁႂ်ႈ ၵူၼ်းတၢင်ႇၵေႃႉ လႆႈလူႉသုမ်း လႆႈတူၵ်းတၢင်းၶီ တၢင်းလိူတ်ႇတၢင်းမႆႈ ပဵၼ်ၼင်ႇၼႆၶႃႈ။ မႂ်ႇသုင်ၶႃႈ။ ဢေႃႈ ႁႄႈလူဝ်ႇၶႃႈ ပေႃႈ။ ပေႃႈလီႁဝ်း တေၽုၵ်ႇၶဝ်ႈၶႄႇထႅင်ႈဢေႃႈ ပေႃႈ။ တေမီးဝၼ်းလႂ်ၶႅမ်ႉ ဝၼ်းလႂ်တေလီထႅင်ႈၶႃႈ။ မႄႈလဵင်ႉတၢင်းလႂ်ၵေႃႈၼႆႉ။ ယူႇတၢင်းႁူၺ်ႈၶႆႉၼႆႉဢေႃႈ။ ႁူၺ်ႈၶႆႉ မိူဝ်ႈၽုၵ်ႈၵေႃႈလီဢေႃႈလုၵ်ႈ။ မီးဝၼ်းတီႈ 11 ၼေႃႈ၊ 11၊ 13 လုၵ်ႈ။ ဢေႃႈ။ 11 လႄႈ 13 ၼေႃႈ။ ဢေႃႈၶႃႈ ဢေႃႈၶႃႈ။ ဝဵင်းႁႅင်ၼေႃႈ ၼႆႉၼေႃႈ။ ဢေႃႈၶႃႈ ယူႇႁူၺ်ႈၶႆႉ တၢင်းဝဵင်းႁႅင် တီႈၵႆႉထူဝ်းႁႃပေႃႈတႃႇသေႇၼႆႉႁႃႉ။ ၸိုဝ်ႈၼၢင်းၵွႆၼႆႉဢေႃႈ။ မိူဝ်ႈလဵဝ် ပုၵ်ႉၸေႃႇတဵၼ်းတီႈလႂ်လႃႇ။ တီႈပဵင်းလူင်ၶႃႈ။ တီႈပဵင်းလူင် ၸိၼ်းၸႅင်ႇၸေးၼေႃႈ။ ၶႃႈ။ ယူႇလီမၢၵ်ႈမီးၼႃႇလုၵ်ႈ ႁဵတ်းတေႃႇၵေႃႈမၢၼ်။ ဢေႃႈၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ ယဝ်ႉၵေႃႈ ပၢႆပေႃး ၼႂ်းပႃႇရမီႇ ပၢၼ်ပဵၼ်ၵူၼ်း ဢၼ်ဝႃႈၼၼ်ႉ မဵတ်ႉတႃႇပႃႇရမီႇ တေလႆႈမီးတၢင်းမဵတ်ႉတႃႇ ဢွၼ်တၢင်းသုတ်းၵေႃႈ မဵတ်ႉတႃႇပၼ်တူဝ်ၸဝ်ႈၵဝ်ႇ မဵတ်ႉတႃႇပၼ်ၵူၼ်းႁိမ်းႁွမ်းပဵၼ်ၽူဝ် မဵတ်ႉတႃႇတေႃႇမေးပဵၼ်ၽူဝ်မေး မဵတ်ႉတႃႇတေႃႇလုၵ်ႈလၢင်း လုၵ်ႈလၢင်း မဵတ်ႉတႃႇတေႃႇပေႃႈတေႃႇမႄႈ ႁိမ်းႁွမ်းတေႃႇၵၼ်ၼၼ်ႉ ဢၼ်လႆႈလီၸွႆႈထႅမ် မဵတ်ႉတႃႇဢီးလူတေႃႇၵၼ်ၼၼ်ႉ ပိူၼ်ႈႁွင်ႉဝႃႈ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ။ မိူဝ်ႈႁဝ်းတူၵ်းယၢပ်ႇတူၵ်းၽၢၼ်ယူႇၼေႃႈ မီးၵူၼ်းမႃးထၢင်ႇလဵၵ်ႉထိူမ်လူင်ႁဝ်းၼေႃႈ ႁဝ်းဢမ်ႇလႆႈဝၢႆးႁၢင်ႈ ႁဝ်းဢမ်ႇလႆႈၸႂ်လမ်ၸႂ်ၵမ်ၼေႃႈ ႁဝ်းမၢၵ်ႈမီးလီပဵၼ်ၵတ်းယဵၼ်တူဝ်တွၼ်း မီးၵူၼ်းမႃးၶွႆႁဝ်းၼေႃႈ ဢဵၼ်းဢၢၼ်းတီႈတေယႃႉတဝ်ႈၵဝ်းတေႃႇႁဝ်းၼေႃႈ ပေႃးႁဝ်းမီးဢုပဵၵ်ႉၶႃႇပႃႇရမီႇ ႁဝ်းၵေႃႈဢမ်ႇဢဝ်ၶၢဝ်းယၢမ်းၼၼ်ႉ လႆႈၵႂႃႇသုမ်းသဵင်ႈၸွမ်းလွင်ႈၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵူၼ်းဢၼ်ဝႃႈၼၼ်ႉ မၼ်းတေလႆႈမီးတၢင်းၼႃႈလူ မၼ်းတေလႆႈမီးတၢင်းပထၼႃႇ မၼ်းတေလႆႈမီးၵိလေႇသႃႇ ဢၼ်လႂ်မၼ်းပႆႇလႆႈ မၼ်းၶႂ်ႈလႆႈလူး၊ ဢၼ်လႂ်မၼ်းပႆႇလႆႈၼုင်ႈ မၼ်းၶႂ်ႈၼုင်ႈ၊ ဢၼ်လႂ်မၼ်းပႆႇလႆႈၵိၼ် မၼ်းပႆႇၶႂ်ႈၵိၼ်လူး၊ ဢၼ်လႂ်တီႈလႂ်မၼ်းပႆႇလႆႈၵႂႃႇလႄႇ ၵႂႃႇႁွတ်ႈၵႂႃႇၽႅဝ် မၼ်းၵေႃႈၶႂ်ႈၵႂႃႇႁွတ်ႈၵႂႃႇၽႅဝ်။ ၸိူင်ႉၼင်ႇၼႆၶႃႈ။ ၵူၺ်းၼႃႇဝႃႈ တၢင်းတီႈတေယူႇၵႂႃႇၵိၼ်ၵႂႃႇလီသေဢွၼ်တၢင်းသေၵဝ်ႇ မွင်ၵေႃႈဢမ်ႇပွင်ႇၸႂ် ဢမ်ႇႁူႉၸႂ်ႉပိင်ႇၺႃႇၺၢၼ်ႇၵေႃႈ တၼ်းလၵ်ႉဢဝ်ၶွင်ပိူၼ်ႈၵေႃႈလၵ်ႉ၊ တၼ်းမၢပ်ႇဢဝ်ၶွင်ပိူၼ်ႈၵေႃႈမၢပ်ႇ၊ တၼ်းမႂ်ႇဢဝ်ၶွင်ပိူၼ်ႈၵေႃႈမႂ်ႇ။ မၼ်းပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပႃႇရမီႇ 10 ၸၢတ်ႈလိုၼ်းသုတ်း ပုတ်ႉထၵေႃးတမၽြႃး ၵဵဝ်ႇၸႃႇ ႁဵၼ်းႁူႉသိမ်းသိုင်ႈဝႆႉ ၼႂ်းမၢၵ်ႇႁူဝ်ၸႂ် တူဝ်ၽႂ်ၸႂ်မၼ်း ပဵၼ်ပုၼ်ႈၽွၼ်းလီဢေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉၵဵဝ်ႇၸႃႇ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ၸႂ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇဢွၼ်ႇ ႁူဝ်ထူဝ်းတၢင်းလူင် ဢလၢင်းၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ ၺႃးဝၼ်းဢၢင်ႇၵႃႇ တီႈ 10 လိူၼ် 7 မႂ်ႇၶိုၼ်ႈ 15 ၶမ်ႈ လိူၼ် 7 မူၼ်း ၼႂ်းပီၼႆႉၶႃႈၼေႃႈ။ သူးတွင်းတိူင်ႇဢဝ်ၶႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ တီႈဢမ်ႇၽိတ်းပိူင်ႈႁိုင်ၵိုင်ႇ ၼႂ်းမၢႆမီႈဝၢၼ်ႈမိူင်း တီႈဢမ်ႇႁိုင်ၵိုင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃႇ ႁဵတ်းမႃးႁႃလႆႈယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေလႄႈ ၸၢတ်ႈပၢၼ်ၵူၼ်းၼၼ်ႉၵေႃႈ လႆႈလူလမ်လုမ်းလႃး ၵမ်ႉထွၵ်ႈတေႃႇသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း တႃႇတီႈတေမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးၵႂႃႇၼႃႈ သူးတွင်းတိူင်ႇၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဢၢင်ႇၵႃႇဝၼ်းၵၢၼ်းတီႈ 10 ဢေႃႈ ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်ဝၼ်းၽူင်း ၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၽႂ်ဢေႃႈ။ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း၊ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဢမ်ႇလီၶႃႈ မိူဝ်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီ ၵူၺ်းၼႃႇ လီတၢင်ႇသွမ်းတေႃႇၼေႃႈ။ သွမ်းတေႃႇတီႈႁိူၼ်းတီႈၶဵင်ႇၽြႃး တီႈၸၢၼ်းႁိူၼ်း လူတ်ႉလႃးၵႃးၶီႇႁဝ်း ႁူဝ်ႉဝႅင်းႁိူၼ်းႁဝ်း ၸေႇတီႇၵွင်းမူး ၸရွပ်ႈသႃလႃး ၶိူဝ်းတႆးႁဝ်း ႁဵတ်းၵၼ်မႃး ၵူဝ်းၵႆႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ သွမ်းတေႃႇၼၼ်ႉ ပိူၼ်ႈတေဢမ်ႇလႆႈမီးၶွင်လိပ်းၶွင်ၶဵဝ် တေလႆႈမီးမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်း။ ၼၼ်ႉပိူၼ်ႈထိုင်ႁွင်ႉဝႃႈ သွမ်းတေႃႇ။ ၵွပ်ႈပိူဝ်ႈဝႃႈ တေႇဝတႃႇ သြႃႇသမႃး ၽီႁေႃၽီႁိူၼ်း ပိူၼ်ႈၵျိူၵ်ႈၶွင်လိပ်းၶွင်ၶဵဝ် တႃႇတီႈတေလူလမ်လုမ်းလႃး ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇလႄႈ တႃႇတီႈတေမီးဢႃႇၼႃႇၼမ်ႉတွၼ်း ၸၵ်းၸၼ်ဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၶဝ်ႈမႃးၼႂ်းႁိူၼ်းၼႂ်းယေးၶွင်ႁဝ်း ၼၼ်ႉၵွပ်ႈပိူဝ်ႈဝႃႈ လႆႈတၢင်းသွမ်းတေႃႇ ၵူႈဝၼ်းသိၼ်ဝၼ်းၽြႃး ပီႈၼွင်ႉတႆးႁဝ်းၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃးဢေႃႈ။ ပိူဝ်ႈၼႆ ပဵၼ်ဝၼ်းၽီၵိၼ်မႃၶႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူၶႅပ်းတိၼ်ၵေႃႈ ပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉမီးပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈလႆႈၼေႃႈ။ တွၵ်ႇဝႆႉပၼ်ၼႂ်းၼၼ်ႉ ၵူႈပီပီဢႃႉ ပီႈၼွင်ႉႁဝ်းၶႃႈ မီးတင်းလိၵ်ႈတႆးလႄႈလိၵ်ႈထႆးဢေႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႅၵ်ႈၶႅမ်ႉၼႃႇ လိူၼ်မူၼ်းတဵမ်ႁူၺ်ႇ ဢႃႇၼႃႇဝၼ်းဢၢင်ႇၵႃႇၵေႃႈ ႁႅင်းထႅင်ႈ မႂ်ႇၶိုၼ်ႈ 15 ၶမ်ႈထႅင်ႈ။ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇၵေႃႈလီ တၢင်းႁိူင်းပိူင်းသႂ် ၽႃႉတီႈသႅင်ၵိတ်ႉ တူၵ်းသႂ်ႇၼင်ႇပၢတ်ႈ 2 ၼင်ႇပၢတ်ႈၵူပ်ႉၶႃႈ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေ တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႈ ၸႃႇသထေး ႁိူၼ်းယေး ငိုၼ်းၶမ်းၼမ် ငိုၼ်းၶမ်းၼမ်တႃး သီႇသူပ်းပႃး ႁဝ်းၵဵဝ်ႇၸႃး ပဵၼ်ပုၼ်ႈၽွၼ်းလီ တင်းသွင်ၽၢႆႇ တေႃႇတၢင်းပေႃႈလဵင်ႉမႄႈလဵင်ႉ တီႈပွႆႇၵူႈပွႆႇႁိမ်ၵႂႃႇ တေႃႇတၢင်းၵေႃႉတီႈလႆႈၵူႈလႆႈႁိမ် ဢဝ်ၵႂႃႇႁဵတ်းဢီႈသင်ၵေႃႈ မၼ်းတေတေႃႇၵေႃႇမၢၼ် မၼ်းတေမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း မၼ်းတေဢွၵ်ႇမွၵ်ႇဢွၵ်ႇမၢၵ်ႇၵႂႃႇၼႃႈ။ လွင်ႈၼႆႉလႆႈလီမိူဝ်ႈၼႆႉ။ မိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၶႅမ်ႉဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ။ ပုၼ်ႈၽွၼ်းလီ မိူၼ်ၼင်ႇထီးယူႇၼိူဝ်ၵွင်းမူးပုၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ဢၵျူဝ်းၼမ်ႉတွၼ်း လႆႈသုင်လႆႈၼမ်ၼႃႇ သၢႆၶူၼ်ႁူဝ်ၵေႃႈလႆႈ တီႈလႆႈတေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ ဢၢင်ႇၵႃႇတီႈ 10 လိူၼ် 7 မူၼ်း မိူဝ်ႈၼႆႉ ဢမျၢတ်ႈၼမ်ႉတွၼ်းၽွၼ်းလီ တေၸွမ်းမႃး ပၢၵ်ႇတူပ်ႉႁဵင်တူပ်ႉ တေဢဝ်မိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸိူဝ်းၸႃႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်းၶႃႈ။ ၼင်ႇႁိုဝ်တေလႆႈပိၼ်ႇလၢႆႈ ၼင်ႇႁိုဝ်တေလႅၵ်ႈလၢႆႈ ၼႂ်းၸၢတ်ႈပၢၼ်ၵူၼ်း တေလႆႈလီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇ တေႁိူင်းပိူင်းသႂ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ။ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ႁဵတ်းလႆႈ ႁၢင်ႈလႆႈ သၢင်ႈလႆႈ ပွင်လႆႈ ၵီႈလိတ်ႈၵႄႈၶႆ မူၼ်ႉမႄးလႆႈ။ ၵူၺ်းၼႃႇ ပေႃးႁဝ်းလႆႈလူႉႁၢႆတၢႆပႅတ်ႈယဝ်ႉ လႆႈပဵၼ်ၽီၵႂႃႇယဝ်ႉ ၵုသူဝ်ႇၵေႃႈဢမ်ႇလႆႈႁဵတ်းႁႅင်းႁေမဵဝ်း ငိုၼ်းၶမ်းၵေႃႈဢမ်ႇလႆႈဝႆႉဝႆႉပၼ်လုၵ်ႈပၼ်လၢၼ် ယႃႇပေႃး တႃႇတီႈတေၶဝ်တေလူႇၵၢပ်ႈဢၢပ်ႈ ယိုတ်ႈယိုၼ်ႈသူင်ႇပၼ်ႁဝ်း ၵေႃႈလႆႈၵႂႃႇတုၵ်ႉၶယူႇၼႂ်းမိူင်းၽီၼၼ်ႉၼေႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈၼႄႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီမွင်မဵဝ်း မီးသူပ်း မီးႁူ မီးႁူ မီးတႃ မီးၶႃ မီးၶႅၼ် မီးၶႅၼ် မီးႁူဝ် မၼ်းမီးတင်းသဵင်ႈလူး။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း မိူဝ်ႈႁဝ်းမီးၵိရိယႃႇတၢင်းပဵၼ်ၵူၼ်း ၸေႇၸုင်ႇ 32 ယိူင်ႈ 32 ပိူင် ၶတ်းၸႂ်ၵျိူဝ်းၸႃးၶႃႈ ပီႈၼွင်ႉႁဝ်းၶႃႈ။ ၽူႈလႂ်ႁဵတ်း ၵေႃႉၼၼ်ႉၵေႃႈလႆႈ၊ ၽူႈလႂ်ၶႆႈ ၵေႃႉၼၼ်ႉၵေႃႈတေလႆႈၺႃး၊ ၽူႈလႂ်မီးတၢင်းၵျိူဝ်းၸႃး ၵေႃႉၼၼ်ႉၵေႃႈတၵ်းတေလႆႈဢွင်ႇ။ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ယူႇယဝ်ႉ တေလႆႈၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် မၢဝ်ႇသၢဝ်တႆး ၵေႃႈတေၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ၽြႃးပဵၼ်ၸဝ်ႈ တီႈၶႂ်ႈၵူဝ်းၵႂၢႆႇ သူႇဢွၼ်ႇသူႇယႂ်ႇ မီးယဝ်ႉၶႃႈ တီႈဝဵင်းၵုမ်ၵၢမ်။ ယဝ်ႉၵေႃႈ သၢင်ႈၵၢၼ်းသၢင်ႈပႅင်ႇ တႃႇတီႈတေလူႇသၢင်ႈၵၢၼ်းၵမ်ဝႃႇ ၼႂ်းပီသႃႇသၼႃႇ 2568 ဝႃႇ ၵႂႃႇပုၵ်ႈၸေႃႇပဵၼ်ၸဝ်ႈၶွင်လႆႈ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် ၵႂႃႇတီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူလိူၺ် ဢိူင်ႇၼွင်ၵႅဝ်ႈ ႁၢင်လူင် ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း သႅင်ႇမႃးလႆးသမုၼ်ၽႆး။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၸွမ်တွင်ႇ လွႆတဝ်ႇ ၵႂႃႇတီႈႁွတ်ႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်လိူၼ်မိထုၼႃး လိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵူႈပီပီၶႃႈ ၵေႃႈပွင်ႇဝႃႈ ပေႃးႁွတ်ႈၶဝ်ႈမႃးၼႂ်းလိူၼ်ႁူၺ်ႇတီႈ 6 ဝၼ်းတီႈ 11 ၵေႃႈတေပွင်ႇဝႃႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ။ ၼႂ်းပီသႃႇသၼႃႇ 2568 ဝႃႈ တေဢဝ်ဝၼ်းမိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ၶူးဝႃးၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး တီႈဝၢၼ်ႈပၢင်း တူင်ႇဝဵင်း ၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ ဢိူင်ႇမႄႈတိုၼ်းၶႃႈၼေႃႈ တူင်ႇဝဵင်း ၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်း မိူဝ်ႈဝၼ်းဢင်ႇၵႃႇတီႈ 11 ၼႂ်းပီသႃႇသၼႃႇ 2421 ၶႃႈ။ ၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈမႃး ႁူပ်ႉထူပ်းၺႃး ၼႂ်းလိူၼ် 7 မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈၼေႃႈ။ တေဢဝ်မိူဝ်ႈၼၼ်ႉ တေႃႇပေႃးထိုင်မိူဝ်ႈၼႆႉ ၵေႃႈပဵၼ်ဝၼ်းၶွပ်ႈၶူပ်ႇလႆႈ 148 ပီ 140 ပီ ၶွင်ၶူးဝႃးၸဝ်ႈႁဝ်းၶႃႈ။ ပေႃးၸဝ်ႈႁဝ်းၶႃႈ မီးဢသၢၵ်ႈသၢႆၸႂ် ယူႇၼႂ်းမိူင်းၵူၼ်း မိူဝ်ႈၽုၵ်ႈၼႆႉၵေႃႈ ၵူႈတီႈၵူႈတၢင်းၶႃႈ။ မိူဝ်ႈၼႆႉၵေႃႈ လၢႆတီႈၼေႃႈ တီႈလႆႈႁဵတ်းပၢင်ပွႆးလူႇၵၢပ်ႈဢၢပ်ႈ ဢဝ်ၽွၼ်းလီ တီႈၶူးဝႃးၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉ ဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် တႃႇဝုၼ်ႇပုၼ်ႈၽွၼ်း ၵူၼ်းတီႈလႆႈယဵပ်ႇယၢင်ႈၶဝ်ႈမႃး ယူႇၵႄႈၵၢင်ဝဵင်းၵဵင်းမႆႇ ၸႃႉ ပႅတ်ႇၸႄႈတွၼ်ႈၶွင်မိူင်းထႆးပွတ်းႁွင်ႇ လႆႈမီးတၢင်းတဵတ်ႈယဵၼ် လႆႈမီးတီႈယူႇတီႈၵိၼ်တီႈသဝ်း လႆႈမီးဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၸေႉၸုင်ႇ ဢမ်ႇႁႂ်ႈမီးၽေးၶဵၼ်ဢၼ်ႇတရႄႇ တႃႇတီႈတေမႃးယၢဝ်းတဝ်ႈၵဝ်း သေႃႇသူၼ်းႁႂ်ႈလႆႈမေႃးမႄး တႅၵ်ႇၽႄတႅၵ်ႇယၢႆႈတေႃႇၵၼ် ၵွပ်ႈပိူဝ်ႈဝႃႈ ၶူးဝႃးၸဝ်ႈႁဝ်းၶႃႈ ဢဝ်တြႃး ဢဝ်ၽြႃး ဢဝ်သင်ႇၶႃႇ တႃႇတီႈတေႁႂ်ႈၵူၼ်းလႄႈၵူၼ်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇ ယူႇလူၺ်ႈၵၼ်လႆႈ။ ဢလူဝ်း ပၢၼ်ၼၼ်ႉၵေႃႈ ထူဝ်းၼေႃႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၵေႃႈဢမ်ႇပႆႇလီ ၼမ်ႉၵေႃႈဢမ်ႇပႆႇလႆ ၾႆးၵေႃႈဢမ်ႇပႆႇႁိူဝ်ႈ မၼ်းပဵၼ်ၼင်ႇၼႆၶႃႈ။ ၶူးဝႃးၸဝ်ႈႁဝ်းၶႃႈၼၼ်ႉ ၶတ်းၸႂ်ၵျူဝ်းၸႃး ႁဵတ်းႁၢင်ႈသၢင်ႈပွင်မႃးဝႆႉပၼ်ႁဝ်းၶႃႈ တင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းၶွပ်ႈၶူပ်ႇ 148 ပီ 148 ပီ ၶွင်ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈမႄႈပႃႇယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ တီႈထမ်ႈပႃၵေႃႈလႆႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဢေႃႈ တၢင်းဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈ ဢၼ်ၼႆႉၶႃႈ မႄႈလိမ်း မႄႈတႅင်ၶႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃႉလႆႈ ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ၼႆႉပိူဝ်ႇထူဝ်း ပေႃႈပူႇတီႈလႄႈၶႃႈ။ ဝႃႈႁိုဝ်လႃႇ လုၵ်ႈၸႂ်ႈယဝ်ႉၶႃႈ။ ဢေႃႈ ဢၼ်လုၵ်ႈမႃးဝတ်ႉၽြႃးသိင် ဢေႃႈ လုၵ်ႈၶႂ်ႈမႃးပုၵ်ႈၸေႃႇတဵၼ်း။ ယူႇတၢင်းလႂ်ၼၼ်ႉ။ ယူႇၶႃႈ ယူႇတၢင်းလႂ်ၶႃႈ။ ၵျွင်းဝတ်ႉၽြႃးသိင် ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယူႇၽၢႆႇၶႂႃမိုဝ်း။ မိူဝ်ႈလဵဝ် လုၵ်ႈယူႇၼႂ်းဝဵင်းၵျွင်းၼႄႇ။ ဢေႃႈ။ ယဝ်ႉၵေႃႈ ၸွင်ႇႁၼ်ႁၢင်ႈၶူးဝႃးၸဝ်ႈႁဝ်းၶႃႈႁိုဝ် ၸုၵ်းယူႇၵၢင်ပၢင်ႇဝဵင်းၵျွင်းၼႃႇ။ ဢေႃႈ။ ၼၼ်ႉၼႃႇ ယူႇ ပေႃးႁဝ်းဝၢႆႇၼႃႈ မိူဝ်ႈလဵဝ် လုၵ်ႈဝၢႆႇၼႃႈၶဝ်ႈၵျွင်းၼႆ ဝၢႆႇၼႃႈဢွၵ်ႇၵျွင်း။ ဝၢႆႇၼႃႈဢွၵ်ႇၵျွင်း မိူဝ်ႈလဵဝ် ၼွင်ႉမီးတီႈၼိူဝ်ဝိႁၢၼ်ၼႆႉဢေႃႈ။ ယူႇၽၢႆႇသၢႆႉမိုဝ်းၼႃႇ ဝၢႆႇၼႃႈဢွၵ်ႇမႃး ယူႇၽၢႆႇသၢႆႉမိုဝ်းၼၼ်ႉလုၵ်ႈ တီႈမႄႈပႃႈဝၼ်းၼႃးၼေႃႈ ၸပ်းၽၵ်းတူဝဵင်းၵျွင်းၼၼ်ႉလုၵ်ႈ။ တီႈမီးသင်ႇၶထၢၼ်း မီးတဵၼ်းၶၢႆၼၼ်ႉ။ ၼၼ်ႉၼႃႇ ၼၼ်ႉၼႃႇ တီႈၼၼ်ႈၼႃႇ လၢတ်ႈဝႃႈ ပုၵ်ႈၸေႃႇတဵၼ်း ပေႃႈၸေးလေးၼႆၼေႃႈ။ ဢေႃႈ။ ပုၵ်ႈၸေႃႇတီႈၼၼ်ႈ တႆႈမိူဝ်ႈၼႆႉၼႃႇလုၵ်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်ၶႃႈ။ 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 လုၵ်ႈၶႃႈ မႂ်ႇသုင်ၶႃႈ ပေႃႈသဵဝ်ႈၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈၼႆႉ ဝႃႈတေၵႂႃႇသိုဝ်ႉထွင်း ၶွင်တီႈဢႅပ်ႇလႆႈၶႃႈ မိူဝ်ႈၼႆႉၵေႃႈ သိုဝ်ႉၶမ်း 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 ပေႃႈလဵင်ႉတၢင်းလႂ်လႃႇၼႆႉ။ ဢေႃႈ တၢင်းလမ်းပုၼ်းၼႆႉဢေႃႈ။ လူဝ်ႇ လူဝ်ႇ လၢႆလၢႆၵျၢပ်ႈယူႇၼေႃႈ ပေႃႈလဵင်ႉၼေႃႈ။ ဢေႃႈ ၵေႃႈမႃးၶႃႈ တေၵႂႃႇသိုဝ်ႉၶွင်မႃးၼႆႉ။ လႆႈလီ ၶႅမ်ႉၼႃႇ ၶႅမ်ႉၼႃႇ ဢဝ်ၼမ်ၼမ် ပေႃႈလဵင်ႉၼႃႇ။ ဢေႃႈၶႃႈ။ မိူဝ်ႈၼႆႉ သိုဝ်ႉလီၼႃႇ။ ၸႃႇတိမိူင်းလႂ်လႃႇ လုၵ်ႈၼႆႉ။ ဢေႃႈ ၸႃႇတိမိူင်းၵိုင်ဢေႃႈ။ မိူင်းၵိုင်ၼေႃႈ။ ယူႇမိူင်းထႆးႁိုင်ယဝ်ႉၼေႃႈ။ ဢေႃႈ မႃးယူႇမိူင်းထႆးလႆႈ 10 ပီပၢႆၶႃႈ။ လိုမ်းတၢင်းမိူင်းၵွၼ်ႇၼေႃႈ။ ဢေႃႈၶႃႈ။ ၶႃႈ။ ၸႃႇတိမိူင်းလႂ် ၸႃႇတိမိူင်းလႂ်။ မိူင်းၵိုင်ဢေႃႈ။ ပဵၼ်မိူင်းၵိုင်ၼေႃႈ။ ယၢၼ်မႃးၵေႃႈ ႁိုင်ၼႃႇတၢၼ်ႇၼေႃႈ။ ယူႇလီမႃး မီးၵူႈတွၵ်ႇၵူႈပွၵ်ႈ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇလုၵ်ႈ။ ဢေႃႈ ပုၵ်ႉၸေႃႇတၢင်းဝဵင်းၸဝ်ႈမႄႈ ၸမ်မႃးတီႈတၢင်းလမ်းပုၼ်းၼႆႉဢေႃႈ။ ဢိူဝ်ႈ လႆႈ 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 ယူႇလီမၢၵ်ႈမီးၼႃႇလုၵ်ႈၼႃႇ။ ႁဵတ်းတေႃႇၵေႃႈ မၢၼ်ႇမီး ယႃႇမီးထႅင်ႈႁူဝ် ယႃႇပေလႆႈႁိူတ်ႇႁၢင်ႈ ယႃႇပေလႆႈႁႅင်ႈၼႃႇ။ ဢေႃႈၶႃႈ။ တႄႇဝႃႈ ၸူင်ႈၼႆႉတႄႉ ၶႃႈၵေႃႈဢမ်ႇလႆႈၵႂႃႇပုၵ်ႉၸေႃႇမႃး ၸႂ်ႈၸႂ်ႈၶႃႈၼႃႇ ပေႃး ဢိူဝ်ႈ ပေႃးလႆႈယူႇၵေႃႈ ၵႂႃႇၼႃႇလုၵ်ႈၼႃႇ။ မိူဝ်ႈၼႆႉ လိူၼ်မူၼ်းၼႃႇ မိူဝ်ႈၼႆႉ လိူၼ် 7 မူၼ်းၼႃႇ။ ဢေႃႈ ၶမ်းၸူဝ်ႈၼေႃႈ ႁဵတ်းလႆႈလႆႈၶႃႈ။ လီၼႃႇ လီၼႃႇ ၶမ်းၸူဝ်ႈတႆႈ ၶႅမ်ႉၼႃႇလုၵ်ႈ။ ဢေႃႈ ၶၢဝ်းတၢင်းလၢႆမူင်းၶႃႈ ၵေႃႈၼၼ်ႉၵေႃႈ 7 မူင်း 9 မိၼိတ်ႉ 7 မူင်း 9 မိၼိတ်ႉၶႃႈ။ ဢေႃႈ ၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈလိုမ်းပႅတ်ႈဢၼ်ၼၼ်ႉ။ ပဵၼ်ႁင်း ပဵၼ်ႁင်း တွင်းထမ်းၼၼ်ႉၼၼ်ႉ။ ဢေႃႈ ၶဝ်ပၼ်ၼႆမႃး ၶဝ်ပၼ် ဢၼ်တေၽတ်းႁေႃးမႃး ၼႂ်းၼၼ်ႉ သမ်ႉပဵၼ်လိၵ်ႈထႆးၶႃႈ သမ်ႉမေႃႁႂ်ႈၼႆၶႃႈၼၼ်ႉ။ ပဵၼ်ႁင်း ပဵၼ်ႁင်း တွင်းထၢမ် ဢဝ်မၢႆၽူင်း ပေႃးတေလႆႈဝႆႉလီလီလႃႈၼႃႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇလုၵ်ႈ မႂ်ႇသုင်။ ဢေႃႈ မႂ်ႇသုင်ၶႃႈ။ ၶႃႈ ၶႃႈ။ ဢေႃႈၶႃႈ ၸူမ်းၸွမ်းတႄႉတႄႉၶႃႈ။ ၵိုတ်းထႅင်ႈတင်းၼမ်ၶႃႈ တီႈလႆႈပွင်ႇၸႅင်ႈလႅင်းပၼ်ၶႃႈ။ မွင်ၵေႃႉ ဢလူဝ်း မိူဝ်ႈဝၼ်းသွၵ်ႉၵျႃႇ ဝၼ်းသုၵ်း လႆႈသီႇၵျၢပ်ႈ ပေႃးတေလႆႈ ၼၼ်ႉၼႃႇ ပီႈၼွင်ႉတႆးႁဝ်း မေႃႁွမ်သိမ်းၶမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ။ ၵၢမ်ႇၸတႃႇဝႃႇသၼႃႇႁဝ်း ပေႃးႁဝ်းမေႃလူလွမ်လုမ်းလႃး ဢုၵ်ႉၸႃႇပိတ်ႉၸႄး ငိုၼ်းၶမ်း တီႈႁဝ်းႁဵတ်းမႃးႁႃလႆႈ ပၼ်တၢင်းမႆႈႁဝ်းၶိုၼ်းၵေႃႈမီး ႁဝ်းဢမ်ႇတၼ်းလႆႈၸႂ်ႉၸၢမ်ႇႁပ်ႉၶၢမ်ႇၵေႃႈမီး မွင်ၵေႃႉမီးငိုၼ်းၶမ်းၼမ်ႁိုဝ် ၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ်ၵေႃႈမီး မွင်ၵေႃႉလႆႈလူႉႁၢႆတၢႆပႅတ်ႈၵေႃႈမီး မွင်ၵေႃႉၽူဝ်ႁုပ်ႈသိမ်းပၢႆႈပႅတ်ႈၵေႃႈမီး မေးႁုပ်ႈသိမ်းပၢႆႈပႅတ်ႈၵေႃႈမီး။ ပေႃးၸိူင်ႉၼင်ႇၼၼ် ၵၢၼ်သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ပဵၼ်ပုၼ်ႈၽွၼ်းလီၼႃႇ တၢၼ်ႇတၼ်ႇယႃႇယႃႇ တႃႇႁဝ်းလူဝ်ႇႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်းၶႃႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ တီႈၽြႃးသထုပ်ႇမိူင်းငၢႆးၼႆႉ တီႈမိူင်းငၢႆးၼႆႉ ဢမ်ႇလႆႈၽိတ်းပၢင်းမိူဝ်းဝႆႉပၼ်ယဝ်ႉၼေႃႈ။ မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၶႃႈ ယူႇတီႈႁိူၼ်းမႄႈထဝ်ႈၸၼ်ဢေႃႈ ယူႇတီႈဝၢၼ်ႈၶၢႆးၼႂ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလုၵ်ႈဝၼ်းဢင်းၵႃး တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၵူၼ်းဢင်းၵႃး ပိူၼ်ႈလဵၵ်ႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင်ဢေႃႈ။ ၵူၺ်းၼႃႇ ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ ပိူၼ်ႈလဵၵ်ႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇၵိုၼ်းလႆႈ ပိူၼ်ႈလဵၵ်ႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး ပေႃႈမႄႈတႃႇတြႃး ယူႇလူၺ်ႈၵၼ်ၵေႃႈ လဵၵ်ႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင် သီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢင်းၵႃး ဝၼ်းၵၢၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇဢေႃႈ မိူင်းတွပ်ႉ မိူင်းထႃး ပၢင်ၵမ်ႉၵေႃႇ ဢၵူႈမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ် သၢမ်ပူ မိူဝ်းပုၵ်ႉၸေႃႇတီႈသၼ်ယွမ် သၢမ်ပူၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃးဝဵင်းႁႅင်ၵေႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 7 လွင်ႈ ၸမ်ၸမ်ၼႆႉၼေႃႈ မီးဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 11 လိူၼ် 7 လွင်ႈ 1 ၶမ်ႈ မိူဝ်ႈၽုၵ်ႈၼႆႉၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 14 ၶႅမ်ႉလီၼႃႇၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 7 လွင်ႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ပဵၼ်ဝၼ်းလိူၼ် 7 မူၼ်းၶႃႈ။ ယွၼ်းဢဝ်မင်ႇၵလႃႇသုၵ်း ၼႂ်းပလိၵ်ႈလူင်တင်း 11 သုၵ်း ဢဝ်သုၵ်းတီႈပဵၼ်မင်ႇၵလႃႇ တႃႇတီႈတေႁႂ်ႈပဵၼ်မင်ႇၵလႃႇ တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလႄႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၶတ်းၸႂ်ၵျူဝ်းၸႃး သၢင်ႈတႃႇၼ သီႇလ ၽႃႇဝၼႃႇ ပၢၼ်ပဵၼ်ၵူၼ်း ႁပ်ႉၶၢမ်ႇတူင်ႉသုင်သွင်ႇ သႃႇထု ႁပ်ႉဢဝ်ၸွမ်းၵၼ်သေၵမ်းၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယမင်ႇၵလံ တွႆႇတသႃႇ ဢိသိင်ႇတယိင်ႇသု သတေႇဝၵႃႇ သုတ်ႉထႃႇၼဝ်ႇ ၼတိၵသၼ်ႇတိ ဢထတိသၼ်ႇသ မင်ႇၵလံ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼံ သပ်ႉပလေႃးၵႁိတတႃႇယ မင်ႇၵလံ တံ ပၼႃႇမႁေ။ ဢေႇဝမေႇ သုတင်ႇ ဢေႇၵံ သမယံ ဘဂဝႃႇ သႃႇဝတိယံ ဝိႁရတိ ၸေႇတဝၼေ ဢၼႃႇထပိၼ်ႇတိၵသ်ႉ ဢႃႇရမေႇ။ ဢထၵေႃး ၺတရႃႇ တေႇဝတႃႇ ဢဘိၵ်ႉၶတႃႇယ ရတိယ ဢဘိၵၼ်ႇထဝၼ ၵေႇဝရၵပ်ႉပံ ၸေႇတဝၼံ ဢေႃးပႃႇသိတွႃႇ ယေႇၼ ဘဂဝႃႇ တေႇၼုပသင်ႇၶမိ ဢုပသင်ႇၶမိတွႃႇ ဘဂဝၼ်ႇတံ ဢဘိဝႃႇတေတွႃႇ ဢေႇၵမၼ်ႇတံ ဢထႃႇသိ။ ဢေႇၵမၼ်ႇတံ တိတႃႇၵေႃး သ တေႇဝတႃႇ ဘဂဝၼ်ႇတံ ၵတႃႇယ ဢသၽႃႇသိ။ ပႁု တေႇဝႃႇ မၼုသ်ႉသ သ မင်ႇၵလႃႇၼိ ဢသိင်ႇတယုင်ႇ ဢၵင်ႇၵမႃႇၼႃႇ သုတ်ႉထႃႇၼံ ဗျူႁိ မင်ႇၵလမုတ်ႉတမံ။ ဢသေႇဝၼႃႇ သ ပႃႇလႃႇၼံ ပၼိတႃႇၼၼ်ႇ သ သေႇဝၼႃႇ ပူႇၸႃႇ သ ပူႇၸၼီႇယႃႇၼံ ဢေႇတမင်ႇၵလမုတ်ႉတမံ။ ပတိရူႇပတေႇသဝႃႇသေႃး သ ပုပ်ႉပေႇ သ ၵတပုၺ်ႇၺတႃႇ ဢတ်ႉတသမႃႇပၼိထိ သ ဢေႇတမင်ႇၵလမုတ်ႉတမံ။ ပႁုသိသၼ်ႇသႃႇ သိပၼ်ႇသႃႇ ဝိၼယေႃး သ သုသိၶိတေႃး သုၽႃႇသိတႃႇ သ ယႃႇဝႃႇၸႃႇ ဢေႇတမင်ႇၵလမုတ်ႉတမံ။ မႃႇတႃႇပိတု ပတႃႇၼံ ပုတ်ႉထထရသ်ႉသ သင်ႇၶႁေႃး ဢၼႃႇၵုလႃႇ သ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမံ။ တႃႇၼၼ်ႇသ ထမ်ႇမၸရိယႃႇ သ ၺႃႇတၵႃႇၼၼ်ႇသ သင်ႇၶႁေႃး ဢၼဝဇ္ၸႃႇၼိၵမ်ႇမႃႇၼိ ဢေႇတမင်ႇၵလမုတ်ႉတမံ။ ဢႃႇရတိ ဝိရတိ ပႃႇပႃႇ မဇ်ႉၸပႃႇၼႃႇ သ သမ်ႇယမေႃး ဢပ်ႉပမႃႇတေႃး သ ထမ်ႇမေႇသု ဢေႇတမင်ႇၵလမုတ်ႉတမံ။ ၵႃႇလဝေႃး သ ၼိဝႃႇတေႃး သ သၼ်ႇတုတ်ႉထိ သ ၵတိၺ်ႇၺုတႃႇ ၵႃႇလေႇၼ ထမ်ႇမသဝၼံ ဢေႇတမင်ႇၵလမုတ်ႉတမံ။ ၶၼ်ႇတီႇ သ သေႃးဝသႃႇ သ တႃႇ သမၼႃႇၼၼ်ႇ သ တသ်ႉသၼံ ၵႃႇလေႇၼ ထမ်ႇမသႃႇၵတ်ႉသႃႇ ဢေႇတမင်ႇၵလမုတ်ႉတမံ။ တပေႃး သ ပြမ်ႇမၸရိယၼ်ႇ သ ဢရိယသၸ်ႉၸႃႇၼ တသ်ႉသၼံ ၼိပ်ႉပႃႇၼသၸ်ႉၸိၵရိယႃႇ သ ဢေႇတမင်ႇၵလမုတ်ႉတမံ။ မုတ်ႉတသ်ႉသ လေႃးၵထမ်ႇမေႇႁိ ၸိတ်ႉတံ ယသ်ႉသ ၼ ၵမ်ႇပတိ ဢသေႃးၵံ ဝိရၸံ ၶေႇမံ ဢေႇတမင်ႇၵလမုတ်ႉတမံ။ ဢေႇတႃႇတိသႃႇၼိ ၵတဝႃႇၼ သပ်ႉပတႃႇ မပရႃႇၸိတႃႇ သပ်ႉပတႃႇ သေႃးတိင်ႇ ၵသၼ်ႇတိ တံ တေႇသ မင်ႇၵလမုတ်ႉတမံ မင်ႇၵလသုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သႃႇထု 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 ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းပႃး ပီႈၼွင်ႉႁဝ်း မီးတၢင်းၵျူဝ်းၸႃး ဢဝ်တၢင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸဵမ်ၶၢဝ်သႂ် လႄႈလႂ်ပၢတ်ႈလႂ် ယုၵ်ႉတူဝ်ယေႃႈၶိင်း တၢင်းယိင်းလႄႈၸၢႆး လႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇ ၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင် ဢထိထၢၼ်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေႃႇမဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၵူႈၵႆႇ ၽႆးၸပ်းတဵၼ်းတႆႈ ဝၼ်းဢင်းၵၢၼ်း ထီႉ 10 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း ၼႂ်းဝၼ်းမိူဝ်ႈၼႆႉၶႃႈ သူးတွင်းထိုင် ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေၵမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပူႇၸေႃႇၵူႈၵႆႇလႆႈ ယူႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇႁဝ်းတေလႆႈပူႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႄႈလႂ်ပၢတ်ႈလႂ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်း 5 ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်း 5 ၸၵ်းသၢၼ် ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ မိူဝ်ႈၼႆႉပဵၼ်ဢၢင်ႇၵႃႇဝၼ်းၵၢၼ်းၼႆလႄႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းလုၵ်ႈဝၼ်းဢၢင်ႇၵႃႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်းၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ဢၼ်ၼႆႉပိူၼ်ႈပုၵ်ႉၸေႃႇၵူဝ်းၵႂႆႇတႆးမႃး 7 ပီ ပီၼႆႉ ပေႃးၸေးလေး ပိူၼ်ႈလႆႈၽိတ်ႈပၢင်းပုၵ်ႉၸေႃႇ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၶၢႆတၢင်းဢိၼ်ႇထႃႇၼႅတ်ႉဝႃႈ ၶၢႆတၢင်းၽူင်း တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ။ သတိၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉ ၺႃးပိူၼ်ႈပႅတ်ႉပိူၼ်ႈလႅၼ် ဢဝ်ၸိုဝ်ႈၶႃႈ ပေႃးၸေးလေးပၢၼ်ၵဝ်ႇ ၵႂႃႇပႅတ်ႉၵိၼ်လႅၼ်ၵိၼ် ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈ လႆႈႁူပ်ႉထူပ်းၺႃးၶွင်တူႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ်ၵေႃႈ ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 7 လိူၼ် 7 ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်းတေလႆႈလပ်း ၵူပ်ႉတေလႆႈလပ်း 14 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ၶဝ်ႈမႃး ၼႂ်းၽွင်းယၢမ်းလိူၼ် ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ တေပဵၼ်လိူၼ် 7 လွင်ႈ 10 မိူဝ်ႈလဵဝ်ၼႆႉ လိူၼ်ၵိၵ်ႈ တၢၼ်ႇလီလပ်းၵူပ်ႉ ၵူၺ်းၼႃႇဝႃႈ တေၵႂႃႇလပ်းပိၼ်ႈၽူၼ်ၶႃႈ တေၵႂႃႇလပ်း 15 ၶမ်ႈ ၼႂ်းဝၼ်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 25 တၢၼ်ႇလီလပ်း 14 ၶမ်ႈ မၼ်းလပ်း 15 ၶမ်ႈ လိူၼ် 7 ၼႆႉ ၼင်ႇႁိုဝ်ဢႃႇၼႃႇၶွင်လိူၼ် တေၽဵင်ႇပဵင်းၵၼ် တင်းဢႃႇၼႃႇၶွင်လႅတ်ႇ ပေႃးၸိူင်ႉၼင်ႇၼၼ် ပဵၼ်လပ်းပိၼ်ႈၽူၼ်ၼႃႇ ပီႈၼွင်ႉႁဝ်းၶႃႈ ၼႂ်းလိူၼ် 7 ပီၼႆႉ ယဝ်ႉၵေႃႈ ပေႃးလိူၼ်လပ်းယဝ်ႉၵေႃႈ ၸမ်တေၶဝ်ႈဝႃႇၵေႃႈ ၵိုတ်းထႅင်ႈ 15 ဝၼ်းၵႃႈၼၼ်ႉၵူၺ်း။ တေဢဝ်မိူဝ်ႈၼႆႉၵႂႃႇၵေႃႈ ၵိုတ်းထႅင်ႈယူႇ 30 ဝၼ်း တႃႇတီႈတေၶဝ်ႈဝႃႇ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 7 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တေၸႃႉ ႁဵတ်းႁႂ်ႈၵေႃႇတင်ႈ ၽုၵ်ႇတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇတီႈဝဵင်းၵုမ်ၵၢမ် ပေႃးၸေးလေးလႆႈၶႃႈ ဢမ်ႇပိၵ်ႉႁေဝႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ ၽြႃးပဵၼ်ၸဝ်ႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ယဝ်ႉၵေႃႈ သၢင်ႈၵၢၼ်းသၢင်ႈပႅင်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ မိူဝ်ႈၽုၵ်ႈတေၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵူမ်ႈၵွမ်းၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈဢေႃႈ တီႈၵျွင်းဝတ်ႉၽြႃးသိင်ႇၶႃႈ။ လႆႈၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၽုၵ်ႈ တေပဵၼ်ဝၼ်းၶွပ်ႈၶူပ်ႇ 148 ပီ ၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈ။ ပၢႆပေႃးပိူၼ်ႈတေၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တီႈႁၢင်လူင်ၵေႃႈ တီႈမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်းၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ တီႈပိူၼ်ႈမီးၶူဝ်းလူႇပႃၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈ တီႈဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ ယဝ်ႉၵေႃႈ တၢင်းမိူင်းထႆးၵေႃႈ ၼင်ႇတီႈလႆႈၶႂ်ႈလၢတ်ႈၼႄပၼ်ၼေႃႈၼေႃႈ တေၵႂႃႇပုၵ်ႈၸေႃႇၶွင်တႄႉတႄႉၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 11 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈၸေႇတီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ယူႇၵႆၼႃႇ။ ၵူၺ်းၼႃႇ ပေႃးယူႇဝဵင်းၵဵင်းမႆႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸဵတ်းယွတ်ႈ ဝဵင်းၵဵင်းမႆႇလႆႈ။ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈ။ ၽူႈၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပွၵ်ႈတေႃႇႁူဝ်ဝၼ်းပုတ်ႉ ပိူၼ်ႈလႄႇၵၼ် မီးပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ဢမ်ႇလႄႇၵၼ်ၶႃႈ။ မိူဝ်ႈၽုၵ်ႈၺႃးဝၼ်းၵဝ်ႈၵွင် ပိူၼ်ႈလႄႇၵၼ်ၶိုင်ပွင်မႃႇသႃႇ ပၢင်သွမ်းၽင်ၽီ ၽဝ်ၽီၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၺႃးဝၼ်းၵဝ်ႈၵွင် တီႈပဵၼ်မင်ႇၵလႃႇလီ သုၼ်ႇလၢပ်ႈၸိုၵ်းလၢပ်ႈ ငုၼ်းၶမ်း ဢုၵ်ႉၸႃႇပိၵ်ႉၸေး တေထၢပ်ႇတေထႅင်ႈ တေမျၢတ်ႈတေထွၵ်ႈ တေမျွၵ်ႈၵွင်သႂ်ႇပၼ် ၽူႈလႂ်တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းၵဝ်ႈၵွင်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလႄႇၵၼ် တေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပႆႇလီၶႃႈ။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဝႃႇၸႃႇၼမ်ႉၵႂၢမ်း ဢမ်ႇမီးတၢင်းသႅတ်ႈၸႃႇ ဢမ်ႇလီပၼ်ၶတိသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၶိၼ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ တင်းမိူင်းတႆးလႄႈမိူင်းထႆး။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ ၼႂ်းဝၼ်းပွၵ်ႈတေႃႇႁူဝ်ပုတ်ႉ တီႈ 11 လိူၼ် 7 လွင်ႈ 1 ၶမ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင်ပႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ဢမ်ႇမီးယၢၼ်ႇသူႇၽေးၵိၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီ။ ယုၵ်ႉၵေႃႈ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ထွင်ႇပိူင်ပၼ်ၸိူဝ်ႉၸႃႉ ဢဵၼ်ဢၼ်တီႈတေႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ ၼႂ်းတိုၵ်းၼႂ်းလွၵ်း တေပုၵ်ႇတေသွမ်ႈ ၼႂ်းႁႆႈၼႂ်းသူၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅၼ်တႃႇသေႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ မႃမဵဝ်းလဵဝ်ၶႃႈ မိူဝ်ႈၽုၵ်ႈၼႆႉၼေႃႈ။ သိုဝ်ႉသႅင်သိုဝ်ႉၶမ်းၶႅမ်ႉၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႅမ်ႉၼႃႇ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပွၵ်ႈတႃႇႁူးတီႈ 11 လိူၼ် 7 လွင်ႈ 1 ၶမ်ႈၶႃႈ တင်းမိူင်းတႆးလႄႈမိူင်းထႆးၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမႄႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇ ၽႂ်ၸပ်းတဵၼ်းတႆႈ ႁူပ်ႉထူပ်းၺႃးဝၼ်းဢင်းၵႃႇ တီႈ 10 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်းတဵမ်ႁူၺ်ႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၼင်ႇသၼ်ႇတႃႉၵၢင်ၸႂ် ၶေႃသူးတွင်းထိုင် ဢထိထၢၼ်ႇၼႂ်းဝၼ်းမိူဝ်ႈၼႆႉၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ပၵ်းပိူင်မဵင်းမၢႆ တီႈလႆႈၶျႃႉဝႆႉၵၼ် ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႇႁၢပ်ႇၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁႂ်ႈလႆႈပဵၼ်ပေႃႈၶမ်းမႄႈၸၢင်း လူင်ဢလၢင်းလွင်ႈလႂ် မီးဢမျၢတ်ႈၼမ်တွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇ ဢိတိပိ သေႃး ၽၵဝႃႇ ဢရဟံ သမ်ႇမႃႇသမ်ႇပုတ်ႉထေႃး ဝိဇ္ၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇ။